သုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉမႃးႁူပ်ႉထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၶႃႈတေမႃးဢဝ်ဢႅပ်ႉတွၼ်ႈတႃႇတႆးႁဝ်းၶႃႈၼေႃႈ။ ဢၼ်ၼၼ်ႉမီးဢမ်ႇပဵၼ်ၶႃႈၼႃႇ၊ တိုၼ်းတေလႆႈမီး တိုၼ်းတေလႆႈႁူႉၵၼ်ၵူႈၵေႃႉၶႃႈၼေႃႈ။ တေဢဝ်ဢႅပ်ႉဢၼ်လီလီမႃးၼႄႉၼမ်း မွၵ်ႇလၢတ်ႈပၼ်ၼႆၶႃႈၼေႃႈ။ ဢွၼ်ၵၼ်ၵႂႃႇလႆႈႁဵၼ်းၸွမ်းၵၼ်ၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း တဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတၢင်းမိူဝ်းၼႃႈၶႃႈ။ ၵႂႃႇလႆႈႁဵၼ်းၸွမ်းၵၼ်ၶႃႈၼေႃႈ။ ၶဝ်ႈၵႂႃႇၼႂ်း ပလေးသတူဝ်းၶႃႈ။ TARK တႆးထွၵ်ႉၼႆၶႃႈၼေႃႈ။ ဢေႃႈ ၽိတ်း။ သဵင်တႆးၼႆၶႃႈၼေႃႈ။ သဵင်လၢတ်ႈတႆးၼႆၶႃႈၼေႃႈ။ ပဵၼ်တူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ တွၼ်ႈတႃႇပီႈၼွင်ႉတႆးႁဝ်း ဢမ်ႇမီးဢမ်ႇပဵၼ်ၶႃႈၼေႃႈ။ တိုၼ်းတေလႆႈမီးၶႃႈ။ ယွၼ်ႉၶႃႈလူတ်ႇဝႆႉယဝ်ႉၼႆလႄႈ တေလႆႈပဵၼ်ၸိူင်ႉၼႆၶႃႈၼေႃႈ။ ပေႃးဢမ်ႇပႆႇလူတ်ႇၼႆၵေႃႈ တွင်ႈလူတ်ႇၵၼ်ၶႃႈၼေႃႈ။ ပေႃးတွင်ႈလူတ်ႇယဝ်ႉၼႆၵေႃႈ မႃးပၼ်ႁႃဢဝ်တီႈၼႆႈၶႃႈၼႃႈ တွၼ်ႈတႃႇပီႈၼွင်ႉတႆးႁဝ်းၶႃႈ။ ၶိုၵ်ႉၶႅမ်ႉတႄႉၶႃႈ ၼႆၶႃႈၼေႃႈ။ ဝႆႉယဝ်ႉၵေႃႈ ၽူတ်ႉလူင်းၶႃႈ။ သင်ဝႃႈတွင်ႈလူတ်ႇယဝ်ႉၼႆ သင်ဝႃႈလူတ်ႇဢဝ် လူတ်ႇၶဝ်ႈမႃးယဝ်ႉၼႆ ၶဝ်ႈၵႂႃႇတူၺ်းၼႃႈၽူင်းႁဝ်းၶႃႈၼေႃႈ။ မီးၵူႈမဵဝ်းၶႃႈၼေႃႈ။ မီးၵူႈမဵဝ်းၶႃႈ။ တွၼ်ႈတႃႇပီႈၼွင်ႉတႆးႁဝ်း ဢမ်ႇမီးဢမ်ႇပဵၼ်ၶႃႈ တိုၼ်းတေလႆႈမီးၶႃႈ။ ယိၼ်းၸူမ်းထိုင်ၽူႈၶူင်သၢင်ႈဢႅပ်ႉႁဝ်းတႄႉတႄႉၶႃႈၼေႃႈ။ လွၵ်းၼိုင်ႈၶႃႈ လွၵ်းၼိုင်ႈၼႆႉပဵၼ်မၢႆလဵၵ်ႈၶႃႈၼေႃႈ 1 2 3 ၶႃႈၼေႃႈ။ 1 2 3။ တေပဵၼ်ၸိူင်ႉၼႆၶႃႈၼႃႈ။ ၼႆႉပဵၼ် လွၵ်းၼႆႉတေပဵၼ်သီၶႃႈ။ สีเหลือง สีเหลืองหนุ่ม สีเหลืองเศร้า สีเขียว။ တေမီးၵူႈမဵဝ်းၶႃႈၼႃႈ။ ၼႆႉပဵၼ်ဝၼ်းၶႃႈၼႃႈ။ ဝၼ်း လိူၼ် ပီ။ หูเหนอ 1 โมง หูเหนอ 2 โมง။ ဝၼ်းႁေ ၶၢဝ်းယၢမ်းႁေၼေႃႈ။ ၼႆႉပဵၼ်ဝၼ်းၶႃႈ။ วันอาทิตย์ วันจันทร์ วันอังคาร วันพุธ။ ၶႅမ်ႉတႄႉတႄႉၶႃႈၼေႃႈ။ ၼႆႉပဵၼ်ၵပ်းၵၢႆႇလွင်ႈၵူၼ်းၶႃႈ။ หมักตา คูหนัง ปาก หัวใจ ปอด อก อ๋อ คอ ลิ้น။ ၶႅမ်ႉတႄႉတႄႉၶႃႈၼႃႈ မီးၵူႈမဵဝ်းၶႃႈၼႃႈ။ သဵင်လွင်ႈၵိၼ် လွင်ႈၵႂႃႇလွင်ႈမႃး ၸဝ်ႉၼႂ်တေႃႇဝၼ်းၶမ်ႈၼေႃႈ မီးၵူႈမဵဝ်းၶႃႈၼႃႈ။ လွၵ်းတႂ်ႈသုတ်းသုတ်းၼႆႉ ပဵၼ်ၵပ်းသိုပ်ႇၵၼ်ၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ၼႂ်ၶႃႈ။ မီးၵူႈမဵဝ်းၶႃႈၼႃႈ။ ၸၢႆးဢွင်ႇ မိူင်းထုင်ႉလွႆႁူဝ်သိူဝ်ၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တႄႉၶႃႈ။ တေပဵၼ်ဝႆႉၽႃႇသႃႇဢင်းၵိတ်ႉလႄႈ ၽႃႇသႃႇတႆးၶႃႈၼႃႈ။ သဵင်တေပဵၼ်သဵင်လၢတ်ႈၽႃႇသႃႇတႆး လိၵ်ႈတေမီးလိၵ်ႈတႆး လိၵ်ႈဢင်းၵိတ်ႉၶႃႈၼေႃႈ။ ၶႃႈဝူၼ်ႉဝႃႈ မၼ်းတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်း တႄႉတႄႉဝႃႈဝႃႈၼႆ ၸင်ႇမႃးၸွႆႈပိုၼ်ၽႄႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတႄႉၶႃႈ တီႈၶဝ်ႈမႃးလူမႃးတူၺ်း ႁၼ်တေႃႇပေႃးသုတ်းၶႃႈၼေႃႈ။ ဢွၼ်ၵၼ်ပၼ်ႁႅင်းၼမ်ၼမ်ၶႃႈ။ ယွၼ်ႉၵေႃႈ ယဝ်ႉၵေႃႈ လဵပ်ႈႁဵၼ်းလွင်ႈတူဝ်ၼႂ်းတူဝ်ၶိင်းႁဝ်း ၼမ်ၼမ်ၶႃႈၼေႃႈ။ ၸိူဝ်းဢၼ်မီးလုၵ်ႈဢွၼ်ႇၼႆႉၵေႃႈ တေလႆႈလၢတ်ႈၼႄလုၵ်ႈဢွၼ်ႇၼၼ်ႉၶႃႈၼႃႈ။ ၸိူဝ်းပႆႇႁူႉၵေႃႈ ဢွၼ်ၵၼ်လဵပ်ႈႁဵၼ်းၼၼ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတႄႉၶႃႈ။ မႂ်ႇသုင်ၶႃႈ။